สวัสดีครับเพื่อนๆ ครับ ก็อยากนำเสนอนะครับ ในเรื่องทฤษฎีไข่เค็มอะนะ เพื่อนๆ รู้จักไข่เค็มไหมครับ นะ ไข่เค็มเนาะ เดี๋ยววันนี้จะขออนุญาตนำมาเป็นภาษาต่างประเทศนะครับ นะ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ တေယွၼ်းဢဝ်ဢုပ်ႇဢူဝ်း ၼႃႈၵၢၼ် ဢၼ်ႁဝ်းတေႁဵတ်းၼၼ်ႉ ႁႂ်ႈလႆႈဝူၼ်ႉ မိူၼ်ၸိူင်ႉၼင်ႇဝႃႈ ၶႆႇဝႃႈ ၶႆႇပဵတ်း ဢမ်ႇဝႃႈ ၶႆႇပဵတ်း ၶႆႇၵႆႇ မိူဝ်ႈပႆႇမႃးႁဵတ်းၶႆႇၵဵမ်း ဢၼ်ဝႃႈၼၼ်ႉၶႃႈၼႃႇ။ ၵႃႈၶၼ်မၼ်း တေလုၵ်ႈၼိုင်ႈ မွၵ်ႈ 2 ဝၢတ်ႇ 3 ဝၢတ်ႇ ၼႆၶႃႈဝႃႈ ပီႈၼွင်ႉၶဝ်ၶႃႈ ၸွင်ႇၸႂ်ႈၶႃႈ။ ၽိူဝ်ႇၵမ်းၼႆႉ ႁဝ်းလႆႈဢဝ်မႃးႁဵတ်းၶႆႇၸေႈၵိူဝ်ၼၼ်ႉၶႃႈၼႃႇ။ ဢဝ်မႃးႁဵတ်းၶႆႇၸေႈၵိူဝ်ၼႆႉ ၵႃႈၶၼ်မၼ်း တေၶိုၼ်ႈမႃးမွၵ်ႈ 5 ဝၢတ်ႇ ထိုင် 8 ဝၢတ်ႇ တေႃႇၼိုင်ႈလုၵ်ႈၶႃႈၼေႃႈ။ ၼႆႉၸွင်ႇၸႂ်ႈၶႃႈ ၼႆၶႃႈဝႃႈ။ ၵွပ်ႈသင်ဢေႃႈၼႆ ႁဝ်းၶႃႈယွၼ်းဢဝ်လၵ်းၵၢၼ်ပၢႆးဝူၼ်ႉၸိူင်ႉၼႆ မႃးသူႇဢုပ်ႇဢူဝ်း လၢတ်ႈသူႇပီႈၼွင်ႉၶဝ်ထွမ်ႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် ႁဝ်းၶႃႈတေယွၼ်းဢုပ်ႇဢူဝ်းၶဝ်ႈမႃး လွင်ႈၼႃႈၵၢၼ် ၸိူဝ်းပီႈၼွင်ႉႁဝ်းၶဝ် ဢၼ်လႆႈႁဵတ်းၵၢၼ်သူးလဵၼ်းယူႇၵေႃႈလီ။ ၼိုင်ႈ ႁဝ်းတေလႆႈဢဝ်တူဝ်ၸဝ်ႈၵဝ်ႇၼႃႇ မႃးပၢႆးဝူၼ်ႉ မႃးပၢႆးႁဵတ်း၊ တေလႆႈဢဝ်တူဝ်ၸဝ်ႈၵဝ်ႇလႄႈ ၶဝ်ႈၵႂႃႇယူႇၸမ် ၵူၼ်းဢၼ်ပိူၼ်ႈႁဵတ်းၸၼ်ႉယဝ်ႉလႄႈ ၶိုၼ်ႈဢွင်ႇ ဢဝ်မႃးပဵၼ်ၸၼ်ႉ DSM မႃးပဵၼ်ၸၼ်ႉ CDM မႃးပဵၼ်ၸၼ်ႉ RCD RCM ႁႃႉ။ ႁဝ်းတေလႆႈဢဝ်တူဝ်ၸႂ်ႁဝ်းလႄႈ ၵႂႃႇယူႇၸမ်ၵူၼ်း ၸိူဝ်းဢၼ်ပိူၼ်ႈႁဵတ်းပိူၼ်ႈဢွင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼႃႇ။ ႁဝ်းတေလႆႈႁဵတ်းသင်ၶႃႈ၊ တေလႆႈႁဵတ်းၶေႃႈၼမ်ႇပၢတ်ႈႁႃႈ။ မိူၼ်ၸိူင်ႉၼင်ႇ ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇ ႁဝ်းတေလႆႈယူႇၼႂ်းသိၼ် သိၼ်သီႇလႁႃႈၶေႃႈ ဢၼ်မၼ်းၼၼ်ႉၶႃႈၼေႃႈ။ ပေႃးႁဝ်းႁဵတ်းလႆႈၼႆ မၼ်းတေဢွၼ်တူဝ်ၸႂ်ႁဝ်းၶိုၼ်ႈယႂ်ႇ ၼႂ်းၼႃႈၵၢၼ် ဢၼ်ႁဝ်းႁဵတ်း ၵူႈၸိူဝ်ႉၵူႈသမ်ႇၵူႈပိူင် ဢမ်ႇဝႃႈၼႃႈၵၢၼ်တၢင်ႇမဵဝ်း ဢမ်ႇဝႃႈၼႃႈၵၢၼ်သူးလဵၼ်း ဢၼ်ႁဝ်းတေလႆႈၶတ်းၸႂ်ႁဵၼ်းႁူႉ။ ၵႃႈပၢၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ မိူဝ်ႈတေတၢႆ တေမီးၸဝ်ႈသင်ႇၶႃႇရႁၢၼ်း ထၢမ်ဝႃႈ ၽြႃးပဵၼ်ၸဝ်ႈတၢႆ လူႉပႅတ်ႈသေယဝ်ႉႁေ ၽြႃးပဵၼ်ၸဝ်ႈတေဢဝ်ၽူႈလႂ်မႃးပဵၼ်တၢင်တူဝ် ၽြႃးပဵၼ်ၸဝ်ႈၵေႃးတမၶႃႈလႃႇၼႆ။ ၽြႃးပဵၼ်ၸဝ်ႈၸင်ႇဝႃႈ တေဢမ်ႇမီးၽူႈလႂ် ၵူၺ်းၼႃႇဝႃႈ တေမီးႁဝ်း ဢၼ်ၸိူဝ်းပဵၼ်ပုတ်ႉထႁေ ယဝ်ႉၵေႃႈ ထမ်ႇမတြႃး ဢၼ်ႁဝ်းသွၼ်ဝႆႉ ယဝ်ႉၵေႃႈ ၸဝ်ႈသင်ႇၶႃႇ။ မၼ်းတေမီးၸဝ်ႈသင်ႇၶႃႇ ဢၼ်ယူႇၼႂ်းထမ်ႇမ ဢၼ်ပႆၸွမ်းႁဝ်း ပုတ်ႉထၼႆႉလႄႈ တေပဵၼ်ၸဝ်ႈဢွင်ႇၸဝ်ႈမျၢတ်ႈၼႆၶႃႈဝႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလၢတ်ႈႁဵတ်းၼႆ ပွင်ႇဝႃႈႁိုဝ် ပေႃးႁဝ်းတေႁဵတ်းသူးလဵၼ်းၼႆၵေႃႈ ႁဝ်းလူဝ်ႇယူႇၸမ် ၵူၼ်းဢၼ်ပိူၼ်ႈလႆႈဢွင်ႇလႆႈဝႃႈ ပဵၼ်ဢၼ်ၼိုင်ႈၶႃႈၼေႃႈ။ ႁဵတ်းသင်လႄႈ လူဝ်ႇၸႂ်ႉၶူဝ်းၶွင်သူးလဵၼ်း တဵမ် 100%၊ ၵွပ်ႈႁဝ်းတေလႆႈႁူႉၸၵ်းၶူဝ်းၶွင် ႁဝ်းၸႂ်ႉၼမ်ၵေႃႈ တေမီးတၢင်းႁူႉၼမ်။ ၶၢဝ်းယၢမ်းဢၼ်ႁဝ်းၵႂႃႇဢုပ်ႇဢူဝ်းပိူၼ်ႈၵေႃႈလီ ႁဝ်းတေၵႂႃႇလၢတ်ႈၶိူဝ်းၶူဝ်းၶွင်ၵေႃႈလီၼႃႇ မၼ်းတေလႆႈလၢတ်ႈဢွၵ်ႇမႃးတီႈတူဝ်ထူပ်း ယဝ်ႉၵေႃႈ ဢွၵ်ႇမႃးတီႈမၢၵ်ႇႁူဝ်ၸႂ်ႁဝ်း ဢမ်ႇၸႂ်ႈဢွၵ်ႇမႃးတီႈပၢၵ်ႇတီႈသူပ်းႁဝ်း ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈၼိုင်ႈၼႆၶႃႈ။ ၼမ်ႇပၢတ်ႈသွင်မႃး ႁဝ်းတေဢမ်ႇလႆႈမီး ၶေႃႈဢၢင်ႈဢၢၼ်းဝႃႈ ၶေႃႈဢၢင်ႈဢၢၼ်း ၶေႃႈမႄႈဢၼ်ဝႃႈၼၼ်ႉၶႃႈၼႃႇ။ ၶေႃႈဢၢင်ႈဢၢၼ်းဝႃႈ ၵဝ်ဢမ်ႇပႆႇၽွမ်ႉ ၵဝ်ဢမ်ႇပႆႇႁဵတ်းလႆႈၼႃႇ ၵဝ်မီးလွင်ႈၼိုင်ႈသွင်သၢမ် ယႃႇပေႁႂ်ႈမီးၶႃႈဝႃႈၼႃႇ။ ပေႃးႁဝ်းမီးၸိူင်ႉၼႆ ႁဝ်းတိုၼ်းတေယၢပ်ႇဝႃႈ တႃႇတေလႆႈပဵၼ်ၵူၼ်းဢၼ်ၶိုၼ်ႈဢွင်ႇလႄႈ သမ်ရဵတ်ႉၼႂ်းၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉၼႆၶႃႈဝႃႈ ပီႈၼွင်ႉႁဝ်းၶႃႈၼႃႇ။ ယဝ်ႉၵေႃႈ ဢၼ်ၼႂ်းၵၢၼ်ဢမ်ႇမီးၶေႃႈဢၢင်ႈၶေႃႈမႄႈၼႆႉဝႃႈ ႁဝ်းတေလႆႈႁဵၼ်းႁူႉၶႃႈဝႃႈ ပီႈၼွင်ႉႁဝ်းၶဝ်ၶႃႈ။ ဢမ်ႇမီးၽူႈလႂ်ၵူၼ်းလႂ် ဢၼ်ၶိုၼ်ႈဢွင်ႇလႄႈ ဢမ်ႇလႆႈႁဵၼ်းႁူႉၼၼ်ႉ ဢမ်ႇပႆႇမီးၼႂ်းၵမ်ႇၽႃႇ ၵူႈလွင်ႈၼႃႈၵၢၼ်ၶႃႈဝႃႈ ပီႈၼွင်ႉၶႃႈ။ ဢမ်ႇဝႃႈပဵၼ်ၶုၼ် ဢမ်ႇဝႃႈပဵၼ်ၵူၼ်းၵႃႉၵူၼ်းၶၢႆၵေႃႈလီ ၵူၼ်းႁဵတ်းၼႃႈၵၢၼ် ၶိူဝ်းၶၢႆႇသူးလဵၼ်းၵေႃႈလီ ဢမ်ႇမီးၽႂ်ၶႃႈဝႃႈ ပီႈၼွင်ႉႁဝ်းၶႃႈ။ ဢၼ်ၶိုၼ်ႈဢွင်ႇမႃးလႄႈ ဢမ်ႇလႆႈၸိုဝ်ႈ ဢမ်ႇလႆႈတိုဝ်းၸႂ်ႉတၢင်းႁူႉ ဢၼ်ဝႃႈၼၼ်ႉ ဢမ်ႇမီးၶႃႈၼႃႇ။ ၼႂ်းၵၢၼ်ႁဵၼ်းႁူႉၼၼ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်၊ တေလႆႈဢွၼ်တူဝ်ၸႂ်ႁဝ်း ၵႂႃႇယူႇၸမ်ၸမ် ၵႂႃႇယူႇၸမ်ၸမ် ၵူၼ်းဢၼ်ပိူၼ်ႈဢွင်ႇ ၵူၼ်းဢၼ်ပိူၼ်ႈမီးတၢင်းႁူႉၼၼ်ႉၶႃႈ။ သွင်မႃး ၵၢၼ်ဢၼ်ႁဝ်းတေလႆႈႁႃတၢင်းႁူႉၼၼ်ႉ မိူၼ်ၸိူင်ႉၼင်ႇႁဝ်းၼႃႇ ႁဝ်းယူႇၼႂ်းႁိူၼ်းတူဝ်ၸဝ်ႈၵဝ်ႇလႄႈ ၾႆးၾႃႉမၼ်းလပ်းသိင်ႇ မၼ်းလူႉပႅတ်ႈၵွႆၵႂႃႇၼႆ မၢင်ပွၵ်ႈႁဝ်းယူႇႁင်းၵူၺ်းၼႆၵေႃႈ မၼ်းမေႃမီးပၢႆးဝူၼ်ႉ မၼ်းမေႃမီးတၢင်းၵူဝ် လီၵူဝ်ၽီ လီၵူဝ်ပၢႆးဝူၼ်ႉတူဝ်ၸဝ်ႈၵဝ်ႇဝႃႈ။ တၢင်းႁူႉၼၼ်ႉ ပွင်ႇဝႃႈႁိုဝ်ၶႃႈ၊ ၵႂၢမ်းႁူႉၼၼ်ႉ မိူၼ်ၸိူင်ႉၼင်ႇ သႅင်ႁိူဝ်ႈၾႆး မၼ်းႁဵတ်းႁႂ်ႈႁဝ်းဢမ်ႇလီၵူဝ် ႁဵတ်းႁႂ်ႈႁဝ်းလၢတ်ႈလႆႈ ႁဵတ်းႁႂ်ႈႁဝ်းပႆလႆႈ ႁဵတ်းႁႂ်ႈႁဝ်းၵႂႃႇတီႈလႂ်မႃးတီႈလႂ်ၼႆ မၼ်းတေပဵၼ်လႆႈၼႆၶႃႈဝႃႈၼႃႇ။ တၢင်းႁူႉၼၼ်ႉ ပဵၼ်မိူၼ်ၼင်ႇၸိူင်ႉၼင်ႇ သႅင်ၾႆးသွင်ႇႁိူဝ်ႈပိူင်းပၼ်ဝႃႈၼႃႇ။ ယဝ်ႉၵေႃႈ ဢမ်ႇမီးၽူႈလႂ်ၵူၼ်းလႂ် ဢၼ်ႁဵတ်းဢႆႈလႄႈ ဢမ်ႇမီးတၢင်းႁူႉ၊ ပေႃးမီးတၢင်းႁူႉၵေႃႈ တၢင်းယၢပ်ႇၽိုတ်ႇဢေႇဝႃႈ။ ပေႃးဢမ်ႇမီးတၢင်းႁူႉၼႆၵေႃႈ တၢင်းႁဵတ်းၵေႃႈ တေယၢပ်ႇၽိုတ်ႇၼမ်ၼႆၶႃႈၼႃႈ ပီႈၼွင်ႉႁဝ်းၶႃႈ။ သၢမ်မႃး ဢႅၵ်ႉသျိၼ်ႇ ဢၼ်ဝႃႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ တေလႆႈၶတ်းၸႂ် လူင်းမိုဝ်းႁဵတ်းၵမ်းလဵဝ် ဝူၼ်ႉယဝ်ႉၵေႃႈ ယႃႇပေလိုမ်းႁဵတ်းဝႃႈ ဝူၼ်ႉလႆႈၵေႃႈ လူဝ်ႇႁဵတ်းလႆႈၵမ်းလဵဝ်ၼႆၶႃႈၼေႃႈ။ ယဝ်ႉမိူဝ်ႈႁဝ်းၵႂႃႇလူင်းမိုဝ်းႁဵတ်းၼၼ်ႉ ယႃႇပေႁႂ်ႈႁူဝ်ၼႃႈႁဝ်း ပဵၼ်ၵူၼ်းႁဵတ်းတိၵ်းတိၵ်းဝႃႈ မိူဝ်ႈလႂ်ၵေႃႈႁူဝ်ၼႃႈလႄႈ မိူဝ်ႈလႂ်ၵေႃႈႁူဝ်ၼႃႈလႄႈ ႁဵတ်းၼႆ။ ဢၼ်ၵေႃႉမေႃ ဢၼ်ၵေႃႉတေလႆႈႁဵတ်းလႆႈ ပဵၼ်လႆႈ ဢွင်ႇလႆႈၼၼ်ႉ တေဢမ်ႇပဵၼ်ႁဝ်းဝႃႈ တေပဵၼ်ႁူဝ်ၼႃႈႁဝ်းၶိုၼ်းၼႆၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ယွၼ်းလၢတ်ႈၶႃႈ။ ၵၢၼ်လူင်းမိုဝ်းထမ်း ဢႅၵ်ႉသျိၼ်ႇ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈ ၵၢၼ်ဢဝ်တူဝ်ၸဝ်ႈၵဝ်ႇၼႃႇ ဢွၼ်ၵႂႃႇႁဵတ်းၵၢၼ်ၵေႃႈလီ ဢွၼ်ႁူဝ်လုၵ်ႈထိမ်းႁဝ်းၵေႃႈလီၼႃႇ ပေႃးႁဝ်းမီးတၢင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼႆ ယႃႇပေႁႂ်ႈႁူဝ်ၼႃႈႁဝ်းႁဵတ်း ဢမ်ႇဝႃႈၵၢၼ်ဢုပ်ႇဢႃႈ ဢမ်ႇဝႃႈၵၢၼ်သႃႇထိတ်ႉဢႃႈ ဢမ်ႇဝႃႈၵၢၼ်ၽုၺ်ႇၸႂ်ပိုတ်ႇၸႂ်ႁႃႉၼႆ ယႃႇႁႂ်ႈႁူဝ်ၼႃႈႁဵတ်းၵေႃႉလဵဝ်ၶႃႈဝႃႈ ပီႈၼွင်ႉႁဝ်းၶႃႈ။ ပေႃးႁႂ်ႈႁူဝ်ၼႃႈႁဵတ်းၼႆႁင် မၢင်ပွၵ်ႈႁဝ်းဝူၼ်ႉဝႃႈႁိုဝ်ၶႃႈ ၵူဝ်ဢမ်ႇပိၵ်ႉလႆႈ ၵူဝ်ပိူၼ်ႈဢမ်ႇပွင်ႇၸႂ် ႁႂ်ႈႁူဝ်ၼႃႈႁဵတ်းၵွၼ်ႇၶႃႈလႄႈဝႃႈ ဢၼ်ၼႆႉႁဝ်းဝူၼ်ႉၸိူင်ႉၼႆၶႃႈၼႃႇ။ ႁဝ်းတေလႆႈၵႄႈၶႆမႂ်ႇ တႄႇဢဝ်ဝၼ်းမိူဝ်ႈၼႆႉၵႂႃႇၶႃႈၼႃႇ။ ၼိုင်ႈ ၵၢၼ်လူင်းမိုဝ်းႁဵတ်း ဢၼ်ဝႃႈၼၼ်ႉ တူဝ်ႁဝ်းတေလႆႈႁဵတ်းၵမ်းလဵဝ် ႁဵတ်းမိူဝ်ႈၼႆႉၵေႃႈ တေလႆႈပဵၼ်ဝႆးဝႆး တေလႆႈမေႃဝႆးဝႆး တေလႆႈမေႃၵတ်ႉၶႅၼ်ႇဝႆးဝႆး ဢၼ်ဝႃႈၼၼ်ႉၶႃႈ။ ၼႃႈၵၢၼ်ၵူႈသမ်ႇၵူႈပိူင် ဢၼ်ၵူၼ်းဢၼ်ပဵၼ်ႁူဝ်ပဝ်ႈႁဝ်းႁဵတ်းလႆႈ ႁဝ်းလူဝ်ႇၶတ်းၸႂ်ႁဵတ်း တႄႇဢဝ်ဝၼ်းမိူဝ်ႈၼႆႉၵႂႃႇၼႆၶႃႈၼေႃႈ။ ပေႃးႁဝ်းၶႂ်ႈၶိုၼ်ႈယႂ်ႇၼႆ လူဝ်ႇလႅၵ်ႈလၢႆႈၼႃႇ လူဝ်ႇလႅၵ်ႈလၢႆႈ ယၢမ်းလဵဝ် ဢၼ်လႆႈထွမ်ႇ ဢၼ်လႆႈႁၼ်ၶလိပ်ႉယူႇ ဢၼ်ႁဝ်းၶႃႈႁဵတ်းၽၢၵ်ႇတွၼ်ႈမႃးထိုင် မူႇၸုမ်းသၢႆငၢၼ်းၼႃႇ ၵူႈၵေႃႉၵေႃႉ ဢၼ်ပဵၼ်ပီႈၼွင်ႉတႆးၵေႃႈလီ ပီႈၼွင်ႉသင်ၵေႃႈလီ ဢၼ်ထွမ်ႇလႆႈပွင်ႇၸႂ်ၼႆၶႃႈၼႃႇ။ ယႃႇပေႁႂ်ႈထွမ်ႇယဝ်ႉလႄႈသုမ်းၼႃႇ ယႃႇႁႂ်ႈသုမ်းၼႆၶႃႈ။ ၶိုၼ်းလႅၵ်ႈလၢႆႈၵမ်းလဵဝ်ၶႃႈၼေႃႈ။ ၶေႃႈထူၼ်ႈသီႇမႃးၶႃႈဝႃႈ လူဝ်ႇႁဵတ်းသင်ၵေႃႈၼႃႇ ၸုၵ်းမၼ်ႈၼႃႇ ၸုၵ်းမၼ်ႈ ယႃႇပေလိုဝ်ႈသဝ်းႁဵတ်းၼႃႇ။ ထိုင်ဝႃႈႁဝ်းႁဵတ်းပႆႇသမ်ရဵတ်ႉ ပႆႇဢွင်ႇတႄႉၼႆၵေႃႈ ႁဝ်းတေလႆႈၸုၵ်းမၼ်ႈၼႃႇ ၼိူဝ်တူဝ်ၸဝ်ႈၵဝ်ႇ ဢၼ်တၢင်းဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႃႇ တေလႆႈႁဵတ်းၸွမ်းၼႃႇ ႁဵၼ်းႁူႉၸွမ်း ႁႃတၢင်းႁူႉၸွမ်းၼႃႇ ပႆၵႂႃႇၸွမ်း ပႆၵႂႃႇၸွမ်းၼႃႈၵၢၼ် ႁဵၼ်းၵေႃႈတေလႆႈႁဵၼ်း ႁဵတ်းၵေႃႈတေလႆႈႁဵတ်း ဢၼ်ၼႆႉတေလႆႈၸုၵ်းမၼ်ႈၼႃႇ တေလႆႈၸုၵ်းမၼ်ႈတႄႉတႄႉၶႃႈဝႃႈ။ ၼမ်ႇပၢတ်ႈႁႃႈမႃးၼႃႇ ၼမ်ႇပၢတ်ႈႁႃႈမႃး ပၢႆးဝူၼ်ႉဝႃႈ ပၢႆးဝူၼ်ႉႁဝ်းၼႆႉၼႃႇ ယႃႇႁႂ်ႈပဵၼ်ပၢႆးဝူၼ်ႉဢၼ်မၼ်း ဝူၼ်ႉဢမ်ႇလီ ဝူၼ်ႉယဝ်ႉႁႂ်ႈလႄႈတေသုမ်း ဝူၼ်ႉႁႂ်ႈလႄႈ ႁႂ်ႈလႆႈၼမ်ႉမႅတ်ႈၶႃႈဝႃႈ ပီႈၼွင်ႉႁဝ်းၶႃႈၼႃႇ။ ႁဵတ်းသင်ၵေႃႈယဝ်ႉၶႃႈ မိူၼ်ၸိူင်ႉၼႃႇ ႁဝ်းမႃးႁဵတ်းသူးလဵၼ်းၼႆႉ မႃးသမၵ်ႉၶဝ်ႈ 250 ယဝ်ႉသေလႄႈ ၼိုင်ႈ ဢမ်ႇႁဵတ်းလႆႈ သွင် ဢမ်ႇပႆလႆႈ ငိုၼ်းၵေႃႈလႆႈဢေႇ သမ်ႉဝူၼ်ႉဝႃႈႁိုဝ်ၶႃႈ ပေႃးဝူၼ်ႉဢမ်ႇလီ ၵေႃႈတေၶဝ်ႈၶၢင်ႈတူဝ်ၸဝ်ႈၵဝ်ႇ။ ႁဵတ်းမႃးယဝ်ႉ 3 ပီ 2 ပီ ဝူၼ်ႉတူၺ်းၶႃႈ 3 ပီ 2 ပီ ဢၼ်ဝႃႈၼၼ်ႉ ပီႈၼွင်ႉၶဝ်ႁဵတ်း ဝၼ်းၼိုင်ႈ လိူၼ်ၼိုင်ႈ လၢႆၸူဝ်ႈမူင်း ဢၼ်ၼႆႉလူဝ်ႇၸွမ်းတူၺ်းၼင်ႇၸွမ်းတြႃးၼႃႇ တြႃးဢၼ်ပဵၼ်တႄႉပဵၼ်ဝႃႈ ယႃႇပေလႅၼ်ၼိူဝ်တူဝ်ၸဝ်ႈၵဝ်ႇ ယႃႇပေဢဝ်လီသႂ်ႇတူဝ်ၸဝ်ႈၵဝ်ႇဝႃႈ ႁဝ်းႁဵတ်းမႃးႁိုင်ယဝ်ႉ ဢမ်ႇလႆႈသင် ငိုၼ်းၵေႃႈလႆႈဢေႇ ႁဵတ်းၵၢၼ်သူးလဵၼ်းၼၼ်ႉ တီႈတႄႉတႄႉမၼ်းဢမ်ႇပႆႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶဝ်ႁဵတ်းၵၢၼ် ဢၼ်ၼႆႉပွင်ႇဝႃႈႁိုဝ်ၶႃႈ ႁဵတ်းဢေႇသမ်ႉၶႂ်ႈလႆႈၼမ် ပေႃးႁဵတ်းၼမ်ၼမ်သမ်ႉၵူဝ်သုမ်း မႃးၵေႃႈသမ်ႉဢမ်ႇၶတ်းၸႂ်ႁဵတ်း မႃးၵေႃႈသမ်ႉဝူၼ်ႉဢမ်ႇလီ ပိူၼ်ႈလၢတ်ႈသင် ပိူၼ်ႈသွၼ်သင်ၵေႃႈသမ်ႉဢမ်ႇယုမ်ႇ။ ဢၼ်ၼႆႉ ႁႃႈၶေႃႈ တႃႇႁႂ်ႈပီႈၼွင်ႉၶဝ် ၶတ်းၸႂ်လႅၵ်ႈလၢႆႈႁဵတ်းၵမ်းလဵဝ် ယႃႇၽၢတ်ႇဝၼ်းပၵၼ်ၽရုင်ႉ လၢတ်ႈဝႃႈႁိုဝ် မိူဝ်ႈၽုၵ်ႈၸွင်ႇႁဵတ်း မိူဝ်ႈႁိုဝ်းၸွင်ႇႁဵတ်း ဢၼ်ၼႆႉၵေႃႈပဵၼ်ဢၼ်လီၵူဝ် ယႃႇပေႁႂ်ႈလႆႈမီး ၼႂ်းမူႇၸုမ်းသၢႆငၢၼ်းႁဝ်းၶႃႈ ဢႃႇသီႇဢႅမ်ႇ ဢိၼ်းထွၼ် သေၵမ်းၶႃႈၼေႃႈ။ ယဝ်ႉၵေႃႈ လိုၼ်းသုတ်းၼႆႉၶႃႈ ယွၼ်းၽၢၵ်ႇတွၼ်ႈၼႃႇ ယွၼ်းၽၢၵ်ႇတွၼ်ႈ တၢင်းၵူဝ်မီးယူႇႁႃႈၶေႃႈဝႃႈ တၢင်းၵူဝ်ၵူၼ်းႁဝ်းၶႃႈၼႃႇ။ ၼိုင်ႈ ၵူဝ်ပိူၼ်ႈလႅၼ်ႁဝ်းဝႃႈၼႃႇ။ သွင် ၵူဝ်ႁဵတ်းဢမ်ႇလႆႈ။ သၢမ်မႃး ၵူဝ်ၶူဝ်းၶွင်ဢမ်ႇလီတႄႉဝႃႈၼႃႇ။ သီႇမႃး ၵူဝ်ၵုမ်ႇပၼီႇမၼ်းပိၵ်ႉၵႂႃႇ ပိတ်းၵႂႃႇ ႁဵတ်းၼႆၶႃႈၼႃႇ။ ႁႃႈမႃး ၵူဝ်ၵုမ်ႇပၼီႇပိူၼ်ႈဢမ်ႇၸၢႆႇငိုၼ်းပၼ်ႁဝ်းတႄႉတႄႉ။ ဢၼ်ၼႆႉၵေႃႈပဵၼ်တၢင်းၵူဝ်။ တၢင်းၵူဝ်မၼ်းမီးယူႇသွင်မဵဝ်းၶႃႈ မီးယူႇၼႂ်းဢွၵ်းဢေႃ ယဝ်ႉၵေႃႈမီးဢၼ်တႃႇၵူၼ်းပိူၼ်ႈလၢတ်ႈလႄႈႁဝ်းထွမ်ႇၼႃႇ။ ပေႃးႁဝ်းၶႂ်ႈပဵၼ်ၵူၼ်းဢၼ်ႁၢႆၵူဝ်ၼႆႉ ၼိုင်ႈ ႁဝ်းလူဝ်ႇဢဝ်တူဝ်ထူပ်းၼႃႇ ယႃႇပေယုမ်ႇပိူၼ်ႈ ယႃႇပေဝူၼ်ႉဢဝ်ႁင်းၵူၺ်း ၵႂႃႇႁႃၶေႃႈတီႈတႄႉမၼ်း ဢၼ်ပဵၼ်တႄႉပဵၼ်ဝႃႈၼႃႇ ပီႈၼွင်ႉႁဝ်းၶႃႈ။ ယွၼ်းၽၢၵ်ႇတွၼ်ႈ ႁႂ်ႈပီႈၼွင်ႉၶဝ် ၵၢဝ်ႈၶၢမ်ႈပႆၶၢမ်ႈ တၢင်းဝူၼ်ႉဢၼ်မၼ်းႁဵတ်းႁႂ်ႈႁဝ်းဢမ်ႇၶိုၼ်ႈဢမ်ႇဢွင်ႇၼၼ်ႉသေၵမ်းလီၶႃႈၼေႃႈ။ ယွၼ်းၶွတ်ႇယွတ်ႈၼႃႇ ၶွတ်ႇၽွတ်ႈၶႃႈ။ ၼိုင်ႈ ႁဝ်းတေလႆႈႁဵတ်းမိူၼ်ၸိူင်ႉၼင်ႇ ထိတ်ႉသတီႇၶႆႇၶဵမ်းဢႃႇၼႃႇ ၶႆႇၶဵမ်းဢၼ်ဝႃႈၼၼ်ႉ ပွင်ႇဝႃႈႁိုဝ်ၶႃႈ။ ပေႃးပဵၼ်ၶႆႇယူဝ်းယူဝ်း ၵႃႈၶၼ်လုၵ်ႈ 2 ဝၢတ်ႇ၊ ပေႃးပဵၼ်ၶႆႇၵဵမ်း ၶႆႇၸေႈၵိူဝ် တေလႅၵ်ႈလၢႆႈမႃးပဵၼ် 5 ဝၢတ်ႇထိုင် 8 ဝၢတ်ႇၼႆၶႃႈဝႃႈ။ ၵမ်းၼႆႉ ပွင်ႇဝႃႈႁိုဝ် ပေႃးႁဝ်းၶႂ်ႈၶိုၼ်ႈယႂ်ႇဢွင်ႇၼႂ်းသူးလဵၼ်းၼႆ ႁဝ်းတေလႆႈဢဝ်တူဝ်ၸႂ်ႁဝ်းလႄႈ ၵႂႃႇယူႇၸမ် ၵူၼ်းၸိူဝ်းပိူၼ်ႈၶိုၼ်ႈယႂ်ႇ မိူၼ်ၸိူင်ႉၶႆႇလိပ်းၼၼ်ႉၼႆႉ ဢဝ်ၵႂႃႇၸေႇဝႆႉ ဢဝ်ၸေႇဝႆႉၼႂ်းၼမ်ႉၵိူဝ် ၸင်ႇပဵၼ်ၶႆႇၸေႇၵိူဝ်မႃး။ ဢၼ်ၼႆႉၵေႃႈ ႁဝ်းလူဝ်ႇႁဵတ်းၶႃႈ။ ဢမ်ႇဝႃႈပၢႆးဝူၼ်ႉ ဢမ်ႇဝႃႈပၢႆးႁဵတ်း ဢမ်ႇဝႃႈပၢႆးသၢင်ႈ ၼိုင်ႈ ႁဝ်းတေလႆႈၸႂ်ႉၶူဝ်းၶွင် ၵူႈသမ်ႇၵူႈပိူင် 100%။ သွင်မႃး ႁဝ်းတေလႆႈၶတ်းၸႂ်ႁဵၼ်းႁူႉၼႃႇ။ သၢမ်မႃး ႁဝ်းတေလႆႈၶတ်းၸႂ်တႃႇလူင်းမိုဝ်းႁဵတ်း ယႃႇပေဝူၼ်ႉယူႇၼႂ်းၸႂ်လႄႈ ဢမ်ႇယွမ်းႁဵတ်း။ သီႇမႃး ႁဝ်းတေလႆႈၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇ 3 ထိုင် 5 ပီ။ ႁႃႈမႃး ပၢႆးဝူၼ်ႉႁဝ်းတေလႆႈဝူၼ်ႉလီ ဝူၼ်ႉဢဝ်ၼမ်ႉမႅတ်ႈ။ မိူဝ်ႈၼႆႉ ယွၼ်းတၢင်ႇၵျေးၸူးထိုင်ပီႈၼွင်ႉၶဝ်ၶႃႈ။ ၼႂ်း 10 မိၼိတ်ႉၼႆႉ ပဵၼ်ဢၼ်ၵၢင်ၸႂ်ႁဝ်းၶႃႈ မီးဝႆႉသေလႄႈ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁႂ်ႈၶတ်းၸႂ်တူဝ်းတွၼ်းပႆၵႂႃႇ။ ၸိူင်ႉၼင်ႇႁဝ်းၶႃႈ ယွၼ်းဢဝ်မႃးပၼ် ယႃႇယုမ်ႇတူဝ်ၸႂ်ဢၼ်ပႆႇလႆႈႁဵတ်း ႁႂ်ႈၼပ်ႉယမ်တူဝ်ၸႂ်ၸဝ်ႈၵဝ်ႇ လႄႈ ၼပ်ႉယမ်ၵူၼ်းဢၼ်ပိူၼ်ႈႁဵတ်းလႆႈၼၼ်ႉၶႃႈ။ မႂ်ႇသုင်ၶႃႈ။